ဢၼ်ႁဵတ်းဢွၵ်ႇၼႂ်းတိၼ်ၼႂ်းမိုဝ်း ဢဝ်သူင်ႇဢွၵ်ႇပၼ်ၼႆႉ မီးတပ်ႉသိုၵ်းႁဝ်းၶႃႈၸုမ်းလႂ်ၶႃႈ။ မီး လိူဝ်သေဝႃႈ ပိူဝ်ႈသိုၵ်းၶဝ်ၶႄႇၼႆၵေႃႈ ပိူဝ်ႈပိူၼ်ႈသိုဝ်ႉၸွႆႉႁဵင်ၶဝ်ဝႃႈၼႆ လႆႈတူဝ်တႅၵ်ႈၼေႃႈ၊ ၶဝ်မိူဝ်းသိုဝ်ႉၸွႆႉ 500 ၵိၼ်ၶိုင်ႈဢႃႈ။ ႁဵတ်းၼင်ႇၼၼ်ၼႃႇ ႁဵတ်းၼႃးၼိူဝ်လင်ၵူၼ်းၼႆႉၼႃႇ ၼႃႇ။ ၸင်ႇဝႃႈ ၵူၼ်းမိူင်းႁဝ်း ၸင်ႇႁိုဝ်ၵႅၼ်ႇၶႅင်၊ ၵူၼ်းမီးႁဝ်း ပိူဝ်ႈၵႂႃႇယူႇၼႂ်း ပိူဝ်ႈႁဝ်းၵႂႃႇယူႇၼႂ်းပိူၼ်ႈၵေႃႈ ၵႃႈလႆႈႁဵတ်းဢဝ်ၸႂ်ပိူၼ်ႈၼႆ လဵင်ႉပိူၼ်ႈၵႂႃႇ ႁဝ်းၵေႃႈယူႇလွတ်ႈၵႂႃႇ။ ၵႃႈၼႆ ပိူဝ်ႈၵူၼ်းမီးႁဝ်းယူႇၼႂ်းႁဝ်းၼႆႉ ႁဝ်းသမ်ႉႁူမ်ႇလူမ်ႈ တူၺ်းထိုင်မၼ်း မိူဝ်းယွၼ်းမၼ်းတိၵ်းတိၵ်း ဢမ်ႇၸွႆႈသင်မၼ်း၊ မိူဝ်းယွၼ်းမၼ်းတိၵ်းတိၵ်း ယွၼ်းၶွၼ်ႇၼႆႉ မၼ်းၵေႃႈပၢႆႈၵႂႃႇယူႇတၢင်ႇတီႈႁေ သထေးၵေႃႈဢမ်ႇယူႇလႆႈ ၵူၼ်းၽၢၼ်ၵေႃႈဢမ်ႇယူႇလႆႈ ဢၼ်သိုၵ်းတႆးႁဵတ်းဢဝ်ၼႆႉ ဢၼ်ၼႆႉႁဝ်းသုမ်းၶႃႈၼႃႇ သုမ်းၸိူဝ်ႉၶိူဝ်းႁဝ်းၼမ်တႄႉတႄႉၶႃႈ။ ၵမ်းၼႆႉ ၶဝ်ႁၢင်ႈႁႅၼ်းၸိူင်ႉလႂ်ၼႆ ၽူႈၼမ်းႁဝ်းၼႆႉ ႁၢင်ႈႁႅၼ်းဝႆႉပၼ်လုၵ်ႈပၼ်လၢၼ်ႁဝ်းဝႆႉၼႃႇ။ လုၵ်ႈၵဝ်တႄႉ ႁႂ်ႈမၼ်းလႆႈႁဵၼ်းလီလီ၊ လုၵ်ႈၵဝ်တႄႉ ႁႂ်ႈမၼ်းလႆႈဝႆႈတၢင်ႇဝၢၼ်ႈတၢင်ႇမိူင်း၊ ၶဝ်ႁၢင်ႈႁႅၼ်းပၼ်လုၵ်ႈလၢၼ်ႁဝ်းဝႆႉလႃႈၼႃႇ။ တႃႇၸိူဝ်ႉၶိူဝ်းၶဝ်ႁၢင်ႈႁႅၼ်းသင်တႄႉတႄႉလႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉ ၽူႈၼမ်းၸဝ်ႈသိုၵ်းလူင်ႁဝ်းၼိုင်ႈၵေႃႉၼႆႉ မႃးယူႇလၢႆၵိၼ်လၢႆၼႆႉ ၵူၼ်းသိုၵ်းၼႆႉ ယူႇၵႂႃႇဝၼ်းဝၼ်းၼႆႉ ၼိုင်ႈႁိူၼ်းၼႆႉ ၸဵတ်းပႅတ်ႇၵေႃႉ။ ဢၼ်ၼႆႉ ဢမ်ႇၸႂ်ႈလၢႆးလႆႈဝၢၼ်ႈလႆႈမိူင်းၶႃႈ၊ ဢမ်ႇၸႂ်ႈလၢႆးလႆႈဝၢၼ်ႈလႆႈမိူင်း၊ မၼ်းပဵၼ်လၢႆးႁႂ်ႈ ယွပ်းဢဝ်ၵူၼ်းၵေႃႉၼႆႉမႃးၼႆႉ မၢင်ၵေႃႉၼႆႉ ၸေးၸိမ်ႇမိူင်းၵူၼ်းဝႃႈၼႆႉ ဢမ်ႇတၼ်းထူပ်းၺႃး ပေႃးၵႂႃႇသိုၵ်းၶဝ်ၼႆႉ။ မိူဝ်ႈၵေႃႉလဵၵ်ႉၵေႃႈ သမ်ႉၽၢတ်ႇပေႃႈၽၢတ်ႇမႄႈ ၵႂႃႇယူႇၵျွင်း တႄႇမိူဝ်ႈဢႃႇယု 8 ၶူပ်ႇ၊ ဢႃႇယု 18 19 မႃး ထၢၵ်ႈလူင်းၵျွင်းမႃး ဝႃႈႁဵတ်းသိုၵ်းဢႃႈ၊ တၼ်းလႆႈၸၢမ်မူတ်းလႄႈ ၸေးၸိမ်ႇမိူင်းၵူၼ်းမၼ်း မီး။ ၵေႃႈၼႆ ႁဵတ်းသိုၵ်းဢဝ်ၼႆတႄႉ မီးယူႇသွင်တၢင်းၵူၺ်း။ ၼိုင်ႈ လၵ်ႉပၢႆႈ၊ သွင် ပဵၼ်ပၢင်တိုၵ်းႁႂ်ႈတၢႆၵႂႃႇ။ ဢၼ်ၼႆႉၵေႃႈၼႃႇ မၼ်းတေလွတ်ႈၼႃႇ၊ ၵေႃႉမၼ်းလွတ်ႈၼႃႇ လွတ်ႈ တႃႇတေလွတ်ႈသိုၵ်းၼႃႇ၊ ပေႃးမၼ်းလႆႈၶဝ်ႈၵႂႃႇ တႃႇတေဝႃႈ ဢၼ်ၼႆႉ မိူဝ်ႈပေႃး မိူဝ်ႈၵႂႃႇလႃႈၼႆႉ ၼႃႈႁိူၼ်းတႃယေးမႂ်းၵေႃႈ ဢမ်ႇမီးလွင်ႈလႆႈမႆႈၸႂ်ဝႃႈ တီႈလိၼ်မႂ်းၵေႃႈ ႁဝ်းမၵ်းမၼ်ႈပၼ်ဝႆႉဝႃႈ ႁႆႈၼႃးမႂ်း ဢမ်ႇမီးၽႂ်ဢဝ်ဢၼ်ၼႆႉ မိူဝ်းယူႇၶိုၼ်းတီႈဝၢၼ်ႈၵဝ်ႇမိူင်းလင်မႂ်းၼႆႉ ၵူႈဝၼ်းၼႆႉ မီးတပ်ႉသိုၵ်းၸုမ်းလႂ် ထၢမ်လႆႈလူး မီးသိုၵ်းႁဝ်းၸုမ်းလႂ် သိုၵ်းႁၢၼ်ႁဝ်းၼႆႉ သိုၵ်းႁၢၼ်ႁဝ်းၶဝ် မီးတီႈလိၼ် မီးတီႈႁႆႈတီႈၼႃးၼႆႉ မီးၵေႃႉလႂ်ၶႃႈ ၼႃႇ မီးၵေႃႉလႂ် မီးၸဝ်ႈသိုၵ်းလူင်ႁဝ်း တွၵ်ႇၸုမ်ႈမၼ်းၵေႃႉလႂ် မီးၸွမ်သိုၵ်းလူင်ႁဝ်းၶႃႈ တွၵ်ႇၸုမ်ႈမၼ်းၵေႃႉလႂ်ဝႃႈ တီႈလိၼ်ဢၼ်ၼႆႉ ပဵၼ်တီႈလိၼ်မႂ်းၸၢႆး ၸၢႆးၼၼ်ႉၸၢႆးၼႆႉ ၸွင်ႇမီးၶႃႈ ဝၼ်းမိူဝ်ႈၼႆႉ။ ပေႃးပေႃႈမႄႈဢမ်ႇယူႇလႆႈ ပေႃႈမႄႈပၢႆႈၵေႃႈ ႁႆႈၼႃးၵေႃႈ တူၵ်းပဵၼ်ၶွင်ပိူၼ်ႈၼႆၼႃႇ။ ပေႃးၽႂ်သိုဝ်ႉသုမ်းလၢႆ ပေႃးၽႂ်ၶၢႆမီးတၢင်းၽိတ်း ဢၼ်ၼႆႉၵေႃႈၼႃႇ တပ်ႉသိုၵ်းတႆးႁဵတ်းပၼ်တႆးႁဝ်း။ ပေႃးဝႃႈၼၼ် လႆႈၽိတ်းၸႂ်လွင်ႈတႄႉပဵၼ်ၸိူင်ႉၼၼ်ၶႃႈ။ ဢွၼ်ၵၼ်ဝူၼ်ႉၼႆၶႃႈ ၵူၼ်းလူင်တႆးႁဝ်းၵူႈၵေႃႉ သိုၵ်းသူၼၼ်ႉ မႃးယူႇၸွမ်းသူၼၼ်ႉ ၶဝ်ပႅတ်ႈၶၢဝ်းယၢမ်းၶဝ်ၵႂႃႇၵႃႈႁိုဝ်။ မၢင်ၵေႃႉပႅတ်ႈၶၢဝ်းယၢမ်းၵႃႈ ပေႃႈမႄႈၶဝ်တၢႆ ယင်းဢမ်ႇလႆႈႁၼ်ၼႃႇ။ တႃႇတေပူၵ်းပွင်လုၵ်ႈၶဝ်ၼၼ်ႉ မၼ်းၵေႃႈဢမ်ႇၸၢင်ႈပူၵ်းပွင်၊ တႃႇတေပူၵ်းပွင်မေးၶဝ်ၼၼ်ႉၵေႃႈ ဢမ်ႇၸၢင်ႈပူၵ်းပွင်၊ ပူၵ်းပွင်တူဝ်ၵေႃႈ ဢမ်ႇလႆႈဢႃႈၼႃႇ။ တေလႆႈမီးၶဝ်ႈၵိၼ်ၵႂႃႇ ဝၼ်းဝၼ်းၼႆၵေႃႈ မိူဝ်ႈလႂ်မိူင်းတႆးတေလႆႈၶိုၼ်း၊ မိူဝ်ႈလႂ်မိူင်းတႆးတေလႆႈၶိုၼ်းၼႆ ၸဵမ်မိူဝ်ႈမိူင်းတႆးတိုၵ်ႉပဵၼ်ထိူၼ်ႇလိုၵ်ႉလူင်ယဝ်ႉၼႆၵေႃႈ ဢၼ်ၼႆႉ တႆးႁဝ်းၶႃႈၼႆႉၼႃႇ ပေႃးဝႃႈၼၼ် လႆႈတေၽိတ်းၸႂ်လွင်ႈတႄႉၼႆႉ ၵမ်ႈၼမ်ၼႆႉ တႆးၼၼ်ႉ ယွမ်းႁပ်ႉလႆႈၶႃႈၼႃႇ။ တႄႇဝႃႈ တႆးႁဝ်းၶႃႈ ဢမ်ႇၵႅၼ်ႇၶႅင်၊ မိူင်းတေၵႅၼ်ႇၶႅင်ၼၼ်ႉ ၵူၼ်းမိူင်းတေၵႅၼ်ႇၶႅင် ၸိူဝ်ႉၶိူဝ်းတေၵႅၼ်ႇၶႅင်ၼၼ်ႉ မၼ်းယူႇတီႈတပ်ႉသိုၵ်းႁဝ်းၵႅၼ်ႇၶႅင်ၶႃႈ။ ၵူႈဝၼ်းၼႆႉ တပ်ႉသိုၵ်းႁဝ်းၼႆႉ ၵႅၼ်ႇၶႅင်ၼိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇဝႆႉၼႃႇ ၼႃႇ၊ ၵႅၼ်ႇၶႅင်ၼိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇ။ ဢၼ်ၼႆႉ မႂ်းၵေႃႈၵဵပ်းၶွၼ်ႇဢဝ်မႃးလူး၊ ဢၼ်ၼႆႉ မႂ်းၵေႃႈႁဵတ်းဢၼ်ၼၼ်ႉၼႆလူး၊ ၼိဝ်ႉၸီႉသင်ႇ သင်ႇ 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 ၼႃႈတီႈပုၼ်ႈၽွၼ်းမႂ်းၼႆႉ။ ၶိင်းၵၢင်ႉၶိင်းႁႄႇ မႂ်းမႃးႁႃၵဝ်လူး၊ ၶိင်းၵၢင်ႉၶိင်းၵႄႇ မႃးသူမႃးႁဝ်းတီႈၼၼ်ႈတီႈၼႆႈ၊ ၶိင်းၵၢင်ႉၶိင်းၵႄႇၵေႃႈ ၼႅတ်ႈၵႂႃႇ၊ မၢင်ၵေႃႉၼႆႉ ပႅမ်ႉဢမ်ႇၶႂ်ႈတၼ်းဢဝ်ဢႃႈၼႃႇ။ ၼႅတ်ႈၵႂႃႇၸူးၶဝ် ပေႃးႁွင်ႉမႃး မိူၼ်ၸိူင်ႉဝႃႈ လၢပ်ႈယူႇၼိူဝ်ၶဝ်ယူႇတႆးၼႃႇ။ ပေႃးႁဝ်းမိူဝ်းႁႃသူ ႁဝ်းမိူဝ်းပၼ်တၢင်းႁူႉသူၼႆၵေႃႈ ပၼ်တၢင်းႁူႉၵူၼ်းမိူင်းႁဝ်းဝႃႈ ၵူၼ်းမိူင်းယႃႇပေၵိၼ်ယႃႈ၊ ၵူၼ်းမိူင်းႁဝ်းလူဝ်ႇၽွမ်ႉၵၼ်ဢေႃႈ၊ ၵူၼ်းမိူင်းႁဝ်းလူဝ်ႇႁဵတ်းၼၼ်ႁဵတ်းၼႆဢေႃႈ၊ ယႃႇပေၵူဝ်သိုၵ်းၼႆႉ ယႃႇပေပၢႆႈသိုၵ်းၼႆႉ ၼႆ ပၼ်တၢင်းႁူႉၵူၼ်းမိူင်း။ ၶဝ်သမ်ႉဝူၼ်ႉၼႃႇ တူဝ်ၶဝ်ၼၼ်ႉၼႃႇ သူလူဝ်ႇၽွမ်ႉၵၼ်ၵႂႃႇၼေႃႈၼႆ။ ပေႃးသူႁတ်းၽွမ်ႉၵၼ် ဢမ်ႇဝႃႈဝၢၼ်ႈၼွၵ်ႈ တေႃႇၼႂ်းဝဵင်း ၵူႈႁိူၼ်းႁိူၼ်း တေလႆႈႁဵတ်းသိုၵ်းၵူႈႁိူၼ်း ၽႂ်တေဢမ်ႇလႆႈပၢႆႈ။ ၵူၼ်းသိုၵ်းၵူႈၵေႃႉ ဢၼ်ၵႂႃႇႁဵတ်းသိုၵ်းၼၼ်ႉ တိုၼ်းတေလႆႈမီးၽႅၼ်ႇလိၼ်ယူႇ၊ တိုၼ်းတေလႆႈမီးႁႆႈမီးၼႃး၊ တိုၼ်းတေလႆႈပဵၼ်ၶွင်မၼ်း မၵ်းမၼ်ႈပၼ်ၶႃႈလႄႈ။ ၵူႈဝၼ်းၼႆႉ မီးၶႃႈလႄႈ။ ဝၼ်းၼႆႉ ႁဝ်းဢမ်ႇယူႇလႆႈဝႃႈ ပေႃႈမႄႈႁဝ်းပၢႆႈဢႃႈ၊ သိုၵ်းႁဝ်းၵေႃႈတၢႆၵႂႃႇ၊ ၼၼ်ႉၵေႃႈ သိုၵ်းႁဝ်းၵေႃႈထွႆၵႂႃႇ၊ ၽႅၼ်ႇလိၼ်ႁဝ်းတူၵ်းပဵၼ်ၶွင်ပိူၼ်ႈၵႂႃႇ။ တင်းတင်းတီႈႁဝ်းၼႆႉ ၵႂႃႇတေႃႇသူႈၵႅတ်ႇၶႄဢဝ်ၽႅၼ်ႇလိၼ်ႁဝ်း၊ ၵမ်းလိုၼ်းမႃး ၼႃးႁဝ်းၵေႃႈ ယင်းဢမ်ႇၵႅတ်ႇၶႄလႆႈ၊ ႁႆႈႁဝ်းၵေႃႈ ယင်းဢမ်ႇၵႅတ်ႇၶႄလႆႈ၊ သူၼ်ႁဝ်းၵေႃႈ ယင်းႁၢမ်းဢႃႈ။ မိူဝ်ႈတူၺ်းၶႃႈလႄႈ သိုၵ်းႁဝ်းဢၼ်ၼႆႉ မိူဝ်ႈၵူႈပွၵ်ႈတႄႉ ပေႃးမိူဝ်ႈမၼ်းပႆႇမႃးႁဵတ်းသိုၵ်းလႄႈ သူၼ်တၢင်းႁွင်ႇ သူၼ်တၢင်းၸၢၼ်း ၼႃးတၢင်းၼၼ်ႉ ၼႃးတၢင်းၼႆႉၼေႃႈ မီးတႃႇလၢႆတူင်ႈၼေႃႈ မိူဝ်ႈမၼ်းပႆႇမႃးႁဵတ်းသိုၵ်း။ ၽိူဝ်ႇမႃးႁဵတ်းသိုၵ်းဢဝ် ၵမ်းပေႃႈမႄႈ ၵမ်းယွၼ်းငိုၼ်းပေႃႈမႄႈ ၵမ်းယွၼ်းငိုၼ်းပေႃႈမႄႈ ပေႃႈမႄႈၵေႃႈ မီးၵေႃႈႁႃမႃးၵေႃႈလႅၼ်ႈဢႃႈ မႂ်းပေႃႈလၢႆၸၢႆးဢိူၺ်း မႂ်းပၢႆႈလႃႈဢၢႆႈဢိူၺ်း ႁဵတ်းၼႆၵၼ်ၼႃႇ ပေႃႈမႄႈၵေႃႈ ဢမ်ႇၸၢင်ႈပၼ်ႁႅင်းၸႂ်ၵၼ်လူး ယွၼ်ႉပိူဝ်ႈသင် ၶွင်ၵမ်းမိူဝ်းယွၼ်းငိုၼ်းၼႆႉၼႃႇ ပေႃးမိူဝ်းယွၼ်းငိုၼ်းၼႆႉၵေႃႈ လုၵ်ႈ ပိူၼ်ႈၵေႃႈ ပိူၼ်ႈၵၼ်ဢမ်ႇၸႂ်ႈၶႃႈလႄႈ မၢင်ၵေႃႉၵေႃႈ ၵႂႃႇမီးမေးၼႂ်းသိုၵ်း မီးလုၵ်ႈမီးလၢင်းၼႆ မၼ်းၵေႃႈလႆႈပၼ်ၶႃႈၼေႃႈ။ မိူဝ်းယွၼ်းတႄႉၼႃႇ ၵမ်းၼႆႉ ဢၼ်ပိူၼ်ႈလႆႈၵႂႃႇႁဵတ်းသိုၵ်းတႄႉ မိူဝ်းတူၺ်းလူးပိူၼ်ႈတႄႉ ၵမ်းမႃးပိူၼ်ႈသူင်ႇတၢင်းၼၼ်ႉဝႃႈ ဢေး ၼၢင်းၼၼ်ႉသူင်ႇမႃးဝႃႈ ဢၢႆႈၸၢႆးၼၼ်ႉသူင်ႇမႃးဝႃႈ ၵမ်းမႃးပိူၼ်ႈမႃးလႄႇႁိူၼ်းဝႃႈ ပိူၼ်ႈမႃးတီႈၼႆႈၼႆဝႃႈၼႆ ဢၼ်ပိူၼ်ႈလႆႈၵႂႃႇႁဵတ်းသိုၵ်းၼႆႉ ႁိုဝ် ဢၢႆႈႁၢၼ်ၵႂႃႇႁဵတ်းသိုၵ်းၼႆႉ ၽိူဝ်ႇသႂ်ႇႁဵတ်းမႃး ၽႂ်ပဵၼ်လုၵ်ႈၶူဝ်းၶဵဝ် ၽႂ်ပဵၼ်လုၵ်ႈၶူဝ်းလၢႆးၼႃႇ မၼ်းမီးပီႈၼွင်ႉလၢႆၵေႃႉ ၸႃႉလၢင်ႉယူႇၼႂ်းပိူၼ်ႈမူတ်း ဢဝ်ၵေႃႈမႃးၸၢင်ႈႁဵတ်းသိုၵ်းၼႆႉၼႃႇ။ ပေႃးယူႇ ပေႃးမႂ်းၶႂ်ႈမိူဝ်းၵေႃႈ ဢဝ်ၵူၼ်းၼႂ်းႁိူၼ်းမႂ်း မႃးတၢင်ႇဝႆႉၵေႃႉၼႆ။ ပေႃးမႂ်းမီးၼွင်ႉ ဢဝ်ၼွင်ႉၸၢႆးမႃး၊ ပေႃးမီးပီႈ ဢဝ်ပီႈမႃး။ ပီႈမၼ်းၼွင်ႉမၼ်း ပိူၼ်ႈၵေႃႈမီးလုၵ်ႈမီးလၢင်း ဢူဝ်ႈ မီးၼႃႈႁိူၼ်းမႂ်ႇမူတ်းယဝ်ႉ၊ မၼ်းသမ်ႉတေၵႂႃႇၶႃႈၼႆ။ မၼ်းၵေႃႈဢမ်ႇၵႂႃႇ။ မၼ်းၵႂႃႇၵေႃႈ မၼ်းပႅတ်ႈဢၼႃႇၵၢတ်ႈမၼ်းဢႃႈၼႃႇ၊ ၵႂႃႇႁဵတ်းသိုၵ်းၼႆ တွင်းတေလႆႈဝႃႈ ၼႂ်းမိူင်းမၼ်းလႆႈ။ ယွၼ်ႉပိူဝ်ႈ လွင်ႈၽွမ်ႉၵၼ်မီး၊ ၵွင်ႁဝ်းၵေႃႈ ပိူၼ်ႈလႆႈဢဝ်ယူႇၵႆၵႆ ပွႆႇတူဝ်ဢွၵ်ႇမႃးမၢင်ႁဝ်းၼႃႇ။ ႁဝ်းလႆႈမီးၵွင်ႈယွၵ်ႇၼႆ ပႂ်ႉၵႅတ်ႇၶႄလႆႈ မၼ်းတၼ်းၵိၼ်ပိူၼ်ႈ။ ဢၼ်ၼႆႉ သိုၵ်းတႆးႁဝ်း ၽူႈၼမ်းတႆးႁဝ်းၼႆႉ လူဝ်ႇႁတ်းႁပ်ႉလွင်ႈယုပ်ႈယွမ်းတီႈၼႆႈသေလႄႈ လႅၵ်ႈလၢႆႈဝႆးဝႆး။ ယႃႇပေဝႃႈ ၵူၼ်းမိူင်းၼႆႉ ဢမ်ႇၶႂ်ႈႁဵတ်းသိုၵ်းလူင်၊ ၵူၼ်းမိူင်းၼႆႉ ဢွၼ်ၵၼ်ပၢႆႈလူင်။ ယႃႇပေၵႂႃႇၼႄးတၢင်းၽိတ်းၵူၼ်းမိူင်း၊ ၵူၼ်းမိူင်းၼႆႉ ၶဝ်တေႃႇသူႈၼႆႉ ၽႂ်မႃး ၶဝ်လဵင်ႉမူတ်းဢႃႈၼႃႇ။ သူၶႂ်ႈယူႇႁိူၼ်းလႂ် သူၶႂ်ႈၶိုၼ်ႈႁိူၼ်းၽႂ် ၶဝ်ႁပ်ႉတွၼ်ႈၵူႈႁိူၼ်းဢႃႈ။ ၵူၺ်းၵႃႈဝႃႈ သူဢမ်ႇပၼ်လွင်ႈဢုၼ်ႇၸႂ်ၶဝ်လႆႈၼႃႇၼေႃႈ။ ၽူႈၼမ်းသိုၵ်းၶဝ်ၼႆႉ ၽူႈၼမ်းတပ်ႉသိုၵ်းၶဝ်ၼႆႉ ဢမ်ႇပၼ်လွင်ႈဢုၼ်ႇၸႂ်ၶွင်ၵူၼ်းမိူင်းၶဝ်ၶႃႈလႆႈၼႃႇ။ ၸင်ႇဝႃႈ ပၢႆႈတီႈၶႃႈၼႃႇ မိူဝ်ႈလဵဝ်ၼႆႉ တင်းမွၵ်ႇမႆႇ တင်းမိူင်းၼၢႆး မိူင်းဢၼ်ၼႂ်းၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈလီ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ ဢွၼ်ၵၼ်ပၢႆႈ ၽေႃႈၽေႃႈၽေႈၽေႈ ပၢႆႈၽေႃႈၽေႈၽေႈ ဢဝ်ပေႃႈမႄႈပၢႆႈတီႈလဵဝ်ၼႃႇ။ ဢၼ်ၼၼ်ႉၼႃႇ မၼ်းလီသေလၢႆမွၵ်ႈၵႃႈၶႃႈ၊ လီသေလၢႆတႄႉတႄႉၼႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၵူၼ်းလူင်ၶဝ်ၼႆႉ မၼ်းဢဝ်ဢွၵ်းဢေႃမၼ်း ၵႂႃႇတိူဝ်ႉဢဝ်တီႈၼၼ်ႈၼႆၵေႃႈ တီႈႁိုဝ်ၵူၼ်းမိူင်းႁဝ်း တေဢမ်ႇၶႂ်ႈပၢႆႈ၊ တီႈႁိုဝ်ၵူၼ်းမိူင်းႁဝ်းၼႆႉ ယႃႇႁႂ်ႈလႆႈၶီႈၵေႉၵၼ်ၼႄႇ။ ပေႃးႁဵတ်းၵေႃႈႁဵတ်းမူတ်းၼႃႇ၊ ပေႃးလႆႈၵေႃႈလႆႈမူတ်းၼႃႇ ၼႆၶႃႈၼႃႇ။ ၵမ်းၼႆႉ ပိူၼ်ႈၼႆႉ ဢမ်ႇလႆႈႁဵတ်း၊ ဢၼ်ပိူၼ်ႈလႆႈႁဵတ်းၼႆႉ တုၵ်ႉၶ၊ ဢၼ်လႆႈႁဵတ်းၼႆႉ ႁႃၵႃႉႁႃၶၢႆ မိူင်းႁွင်ႇမိူင်းၸၢၼ်း ပဵၼ်သထေးၶွင်ၽႂ်မၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈၸိူင်ႉၼႆၼႆႉ ႁဝ်းလူဝ်ႇမီး ၽူႈၼမ်းတပ်ႉသိုၵ်းႁဝ်း ဢၼ်မီးတၢင်းႁူႉတၢင်းႁၼ် ပိင်ႇၺႃႇၼႆၵေႃႈ ၵူၼ်းမိူင်းႁဝ်း ၼင်ႇႁိုဝ်ၶဝ်တေဢမ်ႇၶႂ်ႈပၢႆႈ၊ ၶဝ်ႁဵတ်းသင်ဢွၵ်ႇမႃးၵေႃႈ ႁႂ်ႈၶဝ်ပေႃးလႆႈၵႃႉလႆႈၶၢႆ လႆႈၸႂ်ႉလႆႈတိုဝ်းၵႂႃႇၼႃႇ။ ဢမ်ႇၸႂ်ႈဝႃႈ မီးသင်မႃးၵေႃႈ ယွၼ်းငိုၼ်း ယွၼ်းငိုၼ်း ပႆႇဝႃႈသင်ဢႃႈ၊ ၶဝ်လုၵ်ႉဝၢၼ်ႈၼွၵ်ႈ ၶဝ်ႈၼႂ်းဝဵင်း ၵေႃႈယၢၼ် 2-3 ၵိၵ်ႉၵွၼ်ႇၼႃႇ မိူဝ်ႈလဵဝ် သမ်ႉဢမ်ႇမီးၽႂ်မႃးၵႅတ်ႇၶႄ မီးတႄႉၵူၼ်းယွၼ်းငိုၼ်းႁဝ်းဢႃႈ။ ၵူၼ်းၼၼ်ႉၼႆႉ မၼ်းၵႂႃႇၼႆႉ မၼ်းၵႃႈၼမ်ႉမၼ်းထူဝ်ႉဝႃႈ ၵႃႈၼမ်ႉမၼ်းၵႃးဝႃႈၼေႃႈ၊ ၵႃႈၸၢၵ်ႈထႆၼႃးဝႃႈ ပိူၼ်ႈလူဝ်ႇလႆႈၸႂ်ႉလႆႈၸၢႆႇလၢႆလၢႆ။ ၵႃႈၼႆႉ ပိူၼ်ႈၵႂႃႇၼႃႇ ၵိၵ်ႉၼႆႉၵေႃႈ ယွၼ်းငိုၼ်းၼေႃႈ၊ ၵိၵ်ႉၼႆႉၵေႃႈ ယွၼ်းငိုၼ်းၼေႃႈ၊ ၵိၵ်ႉၼႆႉၵေႃႈ ယွၼ်းငိုၼ်းၼေႃႈ၊ ယွၼ်းငိုၼ်းၶွင်ၵူႈၵိၵ်ႉဢႃႈ။ ၽူႈၶဵၼ်မႃးသမ်ႉ ၵႅတ်ႇၶႄပၼ်ႁဝ်းဢိၵ်ႇၵိၵ်ႉဢေႃႈ ၵမ်းၼႆႉၼႃႇ။ ဢၼ်ၼၼ်ႉ ႁူမ်ႇလူမ်ႈမၼ်းဝႃႈၼႆ မၼ်းဢမ်ႇၸႂ်ႈႁူမ်ႇလူမ်ႈမၼ်းႁဝ်းလႄႈ မၼ်းႁူမ်ႇလူမ်ႈမၼ်းၵူၼ်းလူင်ၼႆၼႃႇ။ ဢၼ်ၼႆႉ တႆးႁဝ်းၶႃႈ ဢူၼ်ႈဢွၼ်ႇၵႂႃႇတီႈၼႆႈ၊ တႆးႁဝ်းၶႃႈ ဢူၼ်ႈဢွၼ်ႇၵႂႃႇတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းတႆးႁဝ်းၼႆႉ သိုၵ်းတႆးႁဝ်း ဢၼ်ပဵၼ်သိုၵ်းႁၢၼ်မႃးၼႆႉ ပေႃးသူၸဝ်ႈလႆႈထွမ်ႇလႆႈငိၼ်း သူၸဝ်ႈယႃႇပေၽိတ်းၸႂ်။ ႁဝ်းၶႃႈလၢတ်ႈပႃးတွၼ်ႈတႃႇသူၸဝ်ႈ တီႈသူၸဝ်ႈဢမ်ႇၸၢင်ႈလၢတ်ႈၼႃႇ။ ႁဝ်းႁၼ်ဝႃႈမိူင်းပိူၼ်ႈၼႆႉ ႁဝ်းႁၼ်ဝၢၼ်ႈမိူင်းပိူၼ်ႈ ႁဝ်းၵေႃႈမႃးဝူၼ်ႉတူၺ်းဝၢၼ်ႈမိူင်းႁဝ်းဢႃႈ။ ႁဝ်းႁၼ်ဝၢၼ်ႈမိူင်းပိူၼ်ႈၼႆႉ မႃးဝူၼ်ႉတူၺ်းဝၢၼ်ႈမိူင်းႁဝ်းၼႆႉ ၸိူင်ႉၼႆ ပိူၼ်ႈၼႆႉ 1 ပီတေႃႇ 1 ပီ ပိူၼ်ႈလႅၵ်ႈလၢႆႈၵႂႃႇလႆႈ၊ ႁဝ်းၼႆႉ 1 ပီတေႃႇ 1 ပီ ၼႃႇၵႂႃႇလႆႈလဵဝ်လႃႇၼႆၼႆႉ ႁဝ်းမႃးဝူၼ်ႉတူၺ်းၸိူင်ႉၼႆၼေႃႈ။ တႄႇဝႃႈၸိူင်ႉၼႆၼႆႉ ပေႃးဢမ်ႇႁူႉလႆႈ တေဝႃႈႁဝ်းမႃးသဵၼ်ႈၼႂ်းသိုၵ်းတႆးၼႆႉ မၼ်းမီးမိူင်းလႂ်ၶႃႈလူး ပိူၼ်ႈထတ်းသၢင်တပ်ႉသိုၵ်းၼႆႉ မီးၵူႈ ပိူၼ်ႈထတ်းသၢင်တပ်ႉသိုၵ်းၵူႈမိူင်း ယွၼ်ႉပိူဝ်ႈပိူၼ်ႈႁႂ်ႈသိုၵ်းပိူၼ်ႈၵႅၼ်ႇၶႅင်ၶႃႈၼႃႇ။ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ မိူၼ်ၸိူင်ႉဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ် ၶႄႇၶဝ်ၼႆႉ ၶဝ်ၵေႃႈဢမ်ႇၸႂ်ႈဝႃႈ ၽီၽၢၼ်ႁဵတ်းၶႃႈလႄႈၼႃႇ ၶဝ်ၵေႃႈလုၵ်ႉတီႈတၢင်းတုၵ်ႉၶႁဵတ်းမႃးၵေႃႈ ၵူၺ်းၵႃႈဝႃႈ ၽူႈၼမ်းၶဝ်ၼႆႉ မၼ်းဢွၵ်းဢေႃမၼ်းၵႂႃႇၵႆ ဢွၵ်းဢေႃမၼ်းလႅတ်းဝႆးၼႃႇ။ လၢတ်ႈၸိူင်ႉၼႆ ႁႅင်းၸႂ်သိုၵ်းဢွၼ်ႇတူၵ်းထူၼ်ႈၼႆႉ လၢတ်ႈၵေႃႈယဝ်ႉ ဢမ်ႇလၢတ်ႈၵေႃႈယဝ်ႉ ၶဝ်တိုၼ်းတူၵ်းဢေႃႈ ႁႅင်းၸႂ်သိုၵ်းၶဝ်ၼၼ်ႉ။ ပေႃးမီးပီႈမီးၼွင်ႉၵႂႃႇယူႇၼႂ်းသိုၵ်း တေႁူႉလီတီႈသုတ်းဢႃႈၼႃႇ။ ဢၼ်ပီႈၼွင်ႉၶဝ်လၢတ်ႈဝႃႈ ပေႃးလၢတ်ႈၸိူင်ႉၼႆ ႁႅင်းၸႂ်သိုၵ်းတူၵ်းထူၼ်ႈၼႆႉ တူၵ်းၵေႃႈယဝ်ႉ ဢမ်ႇတူၵ်းၵေႃႈယဝ်ႉ မၼ်းတိုၼ်းလႆႈႁဵတ်းဢႃႈ။ ယွၼ်ႉဝႃႈ မၼ်းထုၵ်ႇယူႇၼႂ်းၵမ်မိုဝ်းပိူၼ်ႈဢႃႈ မၼ်းၵေႃႈလႆႈႁဵတ်းဢႃႈၼႃႇ။ ပေႃးၸႂ်ႉတိုၵ်းၵေႃႈလႆႈတိုၵ်း ၸႂ်ႉထွႆၵေႃႈလႆႈထွႆ မၼ်းမီးယူႇသွင်တၢင်းၶႃႈဝႃႈၼၼ်ႉၼႃႇ သိုၵ်းၼႆႉ။ ၼိုင်ႈ လၵ်ႉပၢႆႈ လၵ်ႉပၢႆႈဢမ်ႇလွတ်ႈၵေႃႈ ၺႃးတၢမ်ႇၼႃႇ။ သွင် ၶဝ်ႈပၢင်တိုၵ်း တၢႆ ၼၼ်ႉၵေႃႈၼႃႇ။ ႁႂ်ႈဝႃႈ ပွႆႇမိူဝ်းႁိူၼ်းၼၼ်ႉၼႃႇ ပေႃးမိူဝ်းၵေႃႈ ၼွင်ႉမႂ်းမႃးပုတ်ႈ ပီႈမႂ်းမႃးပုတ်ႈ မၢင်ၵေႃႉၵေႃႈ ပေႃႈမႄႈတိုၵ်ႉမီးတၢင်းႁိူၼ်း လုၵ်ႈၸၢႆးၵေႃႈယူႇမိူင်းၶႄႇ ၵေႃႈယူႇမိူင်းထႆးဢႃႈ။ ပေႃးလုၵ်ႈၸၢႆးသူဢမ်ႇမႃး ႁဝ်းတေမႃးဢဝ်သူၵႂႃႇ ဢဝ်ပေႃႈမႄႈဢဝ်ပူႇၼၢႆးၵႂႃႇ။ ဢၼ်ၸိူဝ်းၼၼ်ႉ ၸိုဝ်ႈလွၵ်းလၢႆးတီႈႁဵတ်းႁႂ်ႈႁႅင်းၸႂ်ၶိုၼ်ႈဢေႃႈၼႃႇ။ ၼႃႇ ဢၼ်ဝႃႈၵူဝ်ႁႅင်းၸႂ်သိုၵ်းၶဝ်တူၵ်းဢေႃႈဝႃႈၼႃႇ။ ပေႃးၵူဝ်ႁႅင်းၸႂ်သိုၵ်းၶဝ်တူၵ်းၼႆ ၵူၼ်းလူင်ၶဝ်ၼႆႉ လူဝ်ႇၼႄၼမ်ႉၼႄတူဝ်မၼ်းၼႃႇ လွင်ႈၽွမ်ႉႁူမ်ႈႁဝ်းၼႃႇ။ ၵႃႈပိူၼ်ႈၶႃႈ ၶႂ်ႈဝႃႈသင်ဝႃႈ ပေႃးၵူၼ်းလူင်ႁဝ်းၽွမ်ႉၵၼ်လႆႈၼႆ ႁႅင်းၸႂ်သိုၵ်းၼၼ်ႉတူၵ်း။ ယွၼ်ႉပိူဝ်ႈၸိူင်ႉၼႆ လွင်ႈဝႃႈ ပီႈၼွင်ႉၶဝ် ဢွၼ်ၵၼ်ဝူၼ်ႉတူၺ်းလီလီ။ ပေႃးမီးၼွင်ႉၸၢႆးယူႇၼႂ်းသိုၵ်း ဢမ်ႇၼၼ်ၵေႃႈ ပီႈဢၢႆႈယူႇၼႂ်းသိုၵ်း ဢမ်ႇၼၼ်ၵေႃႈ ပေႃႈမၼ်းယူႇၼႂ်းသိုၵ်း ႁႅင်းၸႂ်မၼ်းတေမီးဢေႃႈ။ ပေႃးမီးၵူၼ်းတၢင်းလင် ႁႂ်ႈၸွႆႈထႅမ်မၼ်းလႆႈ။ ပေႃးတၢင်းလင်မၼ်းမႃး တၢင်းလင်ၵေႃႈၵိၼ်းၸႂ်ဢေႃႈၼႆ မၼ်းတေဢဝ်ႁႅင်းၸႂ်တီႈလႂ်မႃးၶႃႈ။ ဢဝ်ၼွင်ႉၸၢႆးသူၵေႃႈယူႇတူၺ်းလႄႈ ဢဝ်ပီႈဢၢႆႈသူၵေႃႈယူႇတူၺ်းလႄႈ ဢဝ်ၼွင်ႉယိင်းသူၸဝ်ႈၵေႃႈယူႇတူၺ်းလႄႈ။ ပေႃးဝႃႈသူၸဝ်ႈဢမ်ႇထုၵ်ႇပၼ်မၼ်းလႆႈ မၼ်းယွၼ်းငိုၼ်းမႃးပွၵ်ႈလႂ် ဢမ်ႇပၼ်မၼ်း၊ ယွၼ်းငိုၼ်းမႃးပွၵ်ႈလႂ် ဢမ်ႇၸၢင်ႈသင်ယိုၼ်ႈသင်မႅင်ႇမၼ်းၼႆ တေဢဝ်ႁႅင်းၸႂ်တီႈလႂ်မႃး။ ဢဝ်တူဝ်သူၵႂႃႇႁဵတ်းၵေႃႈလႆႈၼႃႇ။ ဢဝ်တႆးၵေႃႉၶဝ်တီႈဝႃႈ ၵူဝ်ႁႅင်းၸႂ်သိုၵ်းၶဝ်တူၵ်းၵႂႃႇၼၼ်ႉ ၵႂႃႇယူႇတူၺ်းလႄႈၼႃႇ။ မၼ်းတူၵ်းလေႃႇ ႁႅင်းၸႂ်သိုၵ်း။ ပေႃးဝႃႈၵူၼ်းလူင်ႁဝ်းၼႆႉ ၶဝ်ၽွမ်ႉၵၼ်ၼႃႇ၊ ၵူၼ်းမိူင်းၵေႃႈ ႁႅင်းၸႂ်ဢမ်ႇတူၵ်း၊ ၵူၼ်းသိုၵ်းၵေႃႈ ႁႅင်းၸႂ်ဢမ်ႇတူၵ်း၊ တၢႆၵေႃႈၽွမ်ႉတၢႆ တိုၵ်းၵေႃႈၽွမ်ႉတိုၵ်း တေႃႇသူႈႁတ်းဢႃႈၼႃႇ။ ပေႃးဝႃႈမၼ်းဢမ်ႇၽွမ်ႉၵၼ်ၼႆ တေၵႂႃႇဢဝ်ႁႅင်းၸႂ်တီႈလႂ်မႃး။ ပိူၼ်ႈတိုၵ်းႁႂ်ႈဝၢၼ်ႈမိူင်းႁဝ်း ပေႃးၵူၼ်ႇပေႃးပၢင်ႉသဵင်ႈ၊ ၵျွင်းႁဝ်းပေႃးယွတ်ႇ ပေႃးၵူၼ်ႇပေႃးလႅဝ်သဵင်ႈ ဢမ်ႇၸႅတ်ႈၶႄလႆႈၼႆ ဢၼ်ၼၼ်ႉ ပႆႇႁႅင်းၸႂ်တူၵ်းၵွၼ်ႇႁႃႉ၊ ပႆႇႁႅင်းၸႂ်တူၵ်းၵွၼ်ႇၶႃႈၼႆႉ။ ယွၼ်ႉမိူၼ်ၸိူင်ႉၼၼ် ၼင်ႇႁိုဝ်ႁႅင်းၸႂ်ႁဝ်းတေဢမ်ႇတူၵ်းၼၼ်ႉ ပိူၼ်ႈမႃးလုၵ်ႉလၢမ်းဝၢၼ်ႈႁဝ်းႁႄႉ ဢဝ်ႁႅင်းသိုၵ်းႁူဝ်ယဵင်ႈမႃးၼႆႉ လိုပ်ႈလမ်းၶိုၼ်းလႄႈ ယိုတ်းဢဝ်မႃးၶိုၼ်းလႄႈ မၼ်းႁိုဝ်တူၵ်းၶႃႈလႃႇ ႁႅင်းၸႂ် ၼႆၶႃႈၼႃႇ။ ဢၼ်ၼႆႉ ပေႃးတိုၵ်းၵေႃႈ ဢမ်ႇၸၢင်ႈတိုၵ်းၼႃႇ၊ ပေႃးတေတိုၵ်းၵေႃႈ ၵူၼ်းလူင်ဢမ်ႇပၼ်တိုၵ်းၶႃႈၼႃႇ၊ ပေႃးတိုၵ်းၵေႃႈ ႁူႉလႄႈ တေပဵၼ်ပၼ်ႁႃယႂ်ႇမႃး ဢမ်ႇႁတ်းတိုၵ်း၊ ပေႃးႁူႉဝႃႈ တေဢမ်ႇပေႉလႄႈ ဢမ်ႇတိုၵ်းၵၼ်လႄႈ ၸွင်ႇၸႂ်ႈၼႃႇ။ ဢၼ်ၼႆႉ ႁႂ်ႈပီႈၼွင်ႉၶဝ်ဝူၼ်ႉတူၺ်းၶႃႈၼႃႇ။ ၸိူင်ႉၼႆတႄႉ ႁဝ်းဝႃႈ ႁႅင်းၸႂ်သိုၵ်းတူၵ်း ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇႁတ်းလၢတ်ႈလွင်ႈတႄႉမၼ်း ဢမ်ႇတူၵ်း ႁႅင်းၸႂ်မၼ်းတူၵ်း မီးႁႅင်းၸႂ်တဵမ်တီႈ ပွႆႇမၼ်းၵႂႃႇယူႇၼႂ်းထိူၼ်ႇၼႂ်းပႃႇလႆႈတီႈ ပေႃႈမႄႈမၼ်းႁၼ်ၼႆပွၵ်ႈ ပီႈၼွင်ႉမၼ်းၵႂႃႇလႄႇပွၵ်ႈၼႆ မၼ်းဢဝ်ႁႅင်းၸႂ်တီႈလႂ်မႃး။ ၵူၼ်းႁဝ်းမီးႁႅင်းၸႂ်ၼႆ ၵူၼ်းတၢင်းလင်ႁဝ်းယူႇပဵၼ်ႁိုဝ် ႁဝ်းၵႂႃႇတၢင်းၼႃႈၼႆ ႁဝ်းယိူင်းဢၢၼ်းႁဝ်းဢီႈသင်ဢႄႈ မၼ်းလူဝ်ႇၸႅင်ႈလႅင်းၶႃႈၼႃႇ ၼႃႇ။ ဢၼ်ၼႆႉ ႁဝ်းၶႃႈမႃးၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ။ သူၸဝ်ႈယႃႇဢဝ်လွၵ်းလၢႆးၵဵပ်းသိုၵ်းမဵဝ်းလဵဝ်ၵူၺ်း၊ ႁႂ်ႈသူၸဝ်ႈၽိူမ်ႉထႅမ်ၼမ်ႉၵတ်ႉသိုၵ်းႁဝ်းၶႃႈ။ ၼမ်ႉၵတ်ႉသိုၵ်းႁဝ်းၼၼ်ႉ မၼ်းမီးဝႆႉယဝ်ႉ၊ ၵူၺ်းၵႃႈ တေလႆႈၶိူင်ႈလၢၵ်ႈၼၢၵ်ႈမၼ်း လူဝ်ႇၶိုတ်းၸၼ်ႉၶိုတ်းၵၢပ်ႈ။ ဢမ်ႇၸႂ်ႈဝႃႈ ႁဝ်းဢမ်ႇပႆႇၶႂ်ႈၼႄပိူၼ်ႈလူး၊ ႁဝ်းဢမ်ႇပႆႇၶႂ်ႈဢွၵ်ႇ၊ ႁဝ်းႁဵတ်းသိူဝ်သူင်ႇၼဵပ်ႉလႄႈ ပေႃးၺႃးမႃးမၢင်မႃးၼႆ ၵူႈတိုၵ်းတီႈလႂ်ပၢႆႈတီႈၼၼ်ႈၼႃႇ သူင်ႇၼဵပ်ႉလီၼႃႇ။ တေၵႂႃႇႁႅင်းၸႂ်တီႈလႂ်မႃးၶႃႈ။ ဢေႃႈ ပေႃးမၼ်းဢၼ်တႃႇတေႁႅင်းၸႂ် ယႃႁႅင်းၸႂ်သိုၵ်းႁဝ်းၼႆႉ မၼ်းမီးမဵဝ်းလဵဝ်ၵူၺ်း။ ၽူႈၼမ်းႁဝ်းၽွမ်ႉၵၼ်ၼႃႇ။ ပႆႇဝႃႈသင်ဢႃႈ ပႆႇဝႃႈၵႂႃႇ ပႆႇဝႃႈၶဝ်ႈပၢင်တိုၵ်းၽွမ်ႉၵၼ်ၼႃႇ၊ ၵႂႃႇၵိၼ်ၶဝ်ႈႁူမ်ႈမူႇၵၼ်ၼႆၵွၼ်ႇၼႃႇ။ ၵူၼ်းသိုၵ်းမီးႁႅင်းၸႂ် ၵူၼ်းမိူင်းမီးႁႅင်းၸႂ်ဢႃႈ။ ဢၼ်ၸိူဝ်းၼႆႉၼႆႉ ဢၼ်ပိူၼ်ႈဝႃႈ တိုၵ်းပၢႆးၸႂ် တိုၵ်းပၢႆးဝူၼ်ႉ တိုၵ်းပၢႆးၸႂ်ၼႆႉ တႆးႁဝ်းၶႃႈ ၸွင်ႇမီးၶႃႈ။ ဢမ်ႇမီး။ ၸဝ်ႈၽွင်ႈၽႃႉ ၸဝ်ႈသိုၵ်း ၸွင်ႇႁတ်းယိပ်းမိုဝ်းၵၼ်ၼႆႉ ၸွင်ႇႁတ်းဢုပ်ႇၵၼ်ၼႆႉ ၼႃႇ။ ဢမ်ႇၼၼ်ၵေႃႈ ယူႇၵေႃႉတီႈ ထူဝ်းၽူင်းႁႃၵၼ်ၼႆၵေႃႈ ဝီႇတီႇဢူဝ်ႇၶေႃးႁႃၵၼ်ၼႆၵေႃႈ ပိူၼ်ႈဢမ်ႇမီးႁႅင်းၸႂ်ၵၼ်ၼႃႇ။ ၵူႈဝၼ်းၼႆႉ ၸွင်ႇႁဵတ်းၶႃႈၼႆႉ ဢမ်ႇႁဵတ်း။ သမ်ႉတေဢဝ်ႁႅင်းၸႂ်တီႈလႂ်မႃးၶႃႈ။ ပေႃးမိူဝ်းတူၺ်းဝၢၼ်ႈၼွၵ်ႈၼႃးပၢင်ႇႁဝ်း ဝၢၼ်ႈလႂ်ဝၢၼ်ႈလႂ်ၵေႃႈ ဝၢၼ်ႈလဵၵ်ႉယဵၼ်းပဵၼ်ဝၢၼ်ႈယႂ်ႇ ဝၢၼ်ႈယႂ်ႇယဵၼ်းပဵၼ်ဝၢၼ်ႈလဵၵ်ႉ ဝၢၼ်ႈယႂ်ႇယဵၼ်းပဵၼ်ဝၢၼ်ႈလဵၵ်ႉ ဢိူင်ႇယႂ်ႇယဵၼ်းပဵၼ်ဢိူင်ႇလဵၵ်ႉ။ တေၵႂႃႇႁႅင်းၸႂ်တီႈလႂ်မႃးၶႃႈ ၵူၼ်းမိူင်းႁဝ်း။ တေပၢႆႈမႂ်းၵေႃႈပၢႆႈ ပိူၼ်ႈၵေႃႈပၢႆႈမႂ်း ၼႃႇ ၵူၼ်းႁဝ်းၵေႃႈဢေႇၼႃႇ မႂ်းၵႂႃႇပွႆးၵေႃႈ ၵႂႃႇလၢမ်းၵေႃႈ ဢမ်ႇၵျေႃႇႁဝ်း ၼႆႉၼႆ ဢမ်ႇၸႂ်ႈၶႃႈၼႆႉ တႆးႁဝ်း။ ၵမ်းၼႆႉ ပိူၼ်ႈမႃးတၢင်းၼၼ်ႉၵေႃႈမႃး တၢင်းၼႆႉၵေႃႈမႃး ပိူၼ်ႈမိပ်ႇမႃး မိပ်ႇမႃး မိပ်ႇမႃး ႁႃးသမ်ႉ ၸၢင်ႈၶႂၢၵ်ႈၼႃႈတီႈႁႃးၵမ်းၼႆႉ။ ပိူၼ်ႈလူဝ်ႇၵႃႉလူဝ်ႇၶၢႆမႃးၼႆ ဢဝ်သၢင်ႈၶွၼ်ႇပိူၼ်ႈ ပိူၼ်ႈဢဝ်ၵႂႃႇၵူႈၸုမ်းမိူဝ်ႈၵမ်းၼႆႉ ယွၼ်ႉပိူဝ်ႈၶႃႈ ဢမ်ႇၽွမ်ႉၵၼ်ၼႃႇ။ ႁဝ်းယူႇမွၵ်ႇမႆႇ ၺႃးၵဵပ်းသိုၵ်း သမ်ႉတေလႆႈႁဵတ်းႁိုဝ်လႃႇ ပေႃးဢမ်ႇၺႃးၼႃႈႁိူၼ်း ဢမ်ႇႁူႉ။ ၼၼ်ႉၶႃႈလႄႈ မၼ်းမီးလွင်ႈတႄႉမၼ်းၶႃႈ။ ၼၼ်ႉ မၼ်းဝႃႈမွၵ်ႇမႆႇ မၼ်းဝႃႈမိူင်းၼၢႆး မၼ်းဝႃႈလၢင်းၶိူဝ်းၼႃႇ မၼ်းဝႃႈတီႈလႂ်ၵေႃႈယဝ်ႉ တင်းမိူင်းတႆးပွတ်းႁွင်ႇၵေႃႈ ထူၼ်ႈဢဝ်ဢႃႈ။ မိူင်းတႆးပွတ်းႁွင်ႇ ၼႃႇလိူဝ်ပွတ်းၸၢၼ်းႁဝ်းၶႃႈ တႄႉတႄႉ ထႅင်ႈဢၼ်ၼၼ်ႉ ၸႂ်ႈတႄႉၼႃႇ။ တႄႇဝႃႈ ၸိူင်ႉၼၼ် ႁဝ်းၵေႃႈႁၼ်ပၼ်ႁႃၼႆႉၼႃႇ မၼ်းမီးတေႁဵတ်းႁႂ်ႈၶိူဝ်းၶႃႈၼႆႉ ဢူၼ်ႈဢွၼ်ႇၵႂႃႇ ၵမ်းလွႆးလွႆး ႁႅင်ႈႁဵဝ်ႇၵႂႃႇ ၵမ်းလွႆးလွႆးၼႆႉၼႃႇ။ ႁဝ်းတေႁဵတ်းႁိုဝ်လႄႈ ႁႂ်ႈမၼ်းၶိုၼ်းတိုင်ႈယိုင်ႈယႂ်ႇမႃးၶိုၼ်း။ ၵူၼ်းႁဝ်းၼွၵ်ႈဝၢၼ်ႈၼွၵ်ႈမိူင်းၵွၼ်ႇၼႃႇ ႁႂ်ႈၶိုၼ်းၶဝ်ႈမႃးၼႂ်းမိူင်းၶိုၼ်းၼႆ ႁဝ်းတေႁဵတ်းႁိုဝ်ၼႆ ႁဝ်းဢဝ်ၼႃႈတီႈႁဝ်း တႆးႁဝ်းမီးလွင်ႈၽွမ်ႉႁူမ်ႈၼႆလႄႈ ၼႂ်းပိုၼ်ႉတီႈၼၼ်ႉ မီးလွင်ႈၵတ်းယဵၼ်ၼႃႇ။ ၼႂ်းပိုၼ်ႉတီႈၼၼ်ႉ ပေႃးဝႃႈၵူၼ်းမိူင်းႁဵတ်းဢွၵ်ႇမႃး မၢၵ်ႇၶဝ်ႈတဝ်ႈၼမ်ႉၼႆၵေႃႈ ၵူၼ်းသိုၵ်းႁဝ်း ဢဝ်ၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇၼၼ်ႉ ၵႂႃႇတင်ႈဝႆႉ ပႂ်ႉႁပ်ႉသိုဝ်ႉဢဝ်ၶႃႈလႄႈ သူင်ႇဢွၵ်ႇပၼ်ၶႃႈလႄႈ မိူင်းၶႄႇ သူင်ႇပၼ်ၶႃႈလႄႈ မိူင်းထႆး ၼႆၼႃႇ။ ၵူႈဝၼ်းၼႆႉ မီးၶႃႈလႄႈ ၼႃႇ တဵၵ်းသိုဝ်ႉတဵၵ်းၶၢႆၵူၼ်းမိူင်းႁဝ်းၵၼ်ၼႃႇ မိူဝ်ႈလဵဝ်ၼႆႉ။ ပေႃးပိူၼ်ႈသိုဝ်ႉၵႃႈႁဝ်း သိုဝ်ႉပေႃး မၢင်ပွၵ်ႈမၢင်လၢႆၵေႃႈ ႁဵတ်းပၼ်ပိူၼ်ႈလၢႆ ၵမ်းဝႃႈၼႃးၼၼ်ႉၼႃႇ ႁဵတ်းၼႃးတီႈၼိူဝ် ႁဵတ်းၼႃးၼႆႉ ၼႃးၼၼ်ႉ ဢၼ်ၼၼ်ႉႁဝ်းၵွႆပိူၼ်ႈၼႃႇ ၼႃႇ။ တႄႇဝႃႈ ဝၢၼ်ႈႁဝ်းၼႆႉ ၼႃးႁဝ်းၼႆႉ မိူဝ်ႈလဵဝ်ၼႆႉ ၵူႈပွၵ်ႈၼႆႉ ပေႃးမီးၼႃးၼႆ ႁဝ်းၶၢတ်ႇပၼ်ပိူၼ်ႈၼႆ လႆႈၵိၼ်ၼမ်ၸႂ်ၼႆ မိူဝ်ႈလဵဝ်ၼႆႉ မီးၼႃးပၼ်ပိူၼ်ႈ ႁဵတ်းလၢႆ ဢမ်ႇၶႂ်ႈႁဵတ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ဢၼ်ၼၼ်ႉတႄႉ သိုၵ်းတႆးႁဝ်း လီလႅၵ်ႈလၢႆႈတႄႉတႄႉ ၵူၼ်းဢွၼ်ႁူဝ်တႆးႁဝ်း လီလႅၵ်ႈလၢႆႈတႄႉတႄႉ။ ဢၼ်ႁၼ်သိုၵ်းႁဝ်းၼမ်ၼမ်ၼၼ်ႉ ၼႄႈၼွၼ်းၼႃႇ ႁဝ်းမီးႁႅင်းၸႂ်ၼႃႇ ၵူႈမိူင်းမိူင်းဢႃႈ။ ပေႃးႁၼ်သိုၵ်းတူင်ႉၼိုင်မႃး ပေႃးႁၼ်သိုၵ်းႁဝ်းမႃးၼႆ မီးႁႅင်းၸႂ်မိူၼ်ၵၼ်ၵူႈမိူင်းဢႃႈ။ တႆးႁဝ်းၵေႃႈ မိူၼ်ပိူၼ်ႈၼႆၵေႃႈဝႃႈ ၼႃႇ။ ၵူၺ်းၵႃႈ ၸွင်ႇၽူႈၼမ်းႁဝ်း တေႁတ်းႁပ်ႉလႆႈ ၶေႃႈၵႂၢမ်းထတ်းသၢင် ၸွင်ႇၽူႈၼမ်းႁဝ်းၶႃႈ တေႁတ်းလႅၵ်ႈလၢႆႈၸွမ်း ဢၼ်တႆးႁဝ်းပၢႆႈၼၼ်ႉ လွင်ႈတၢင်းမၼ်းပၢႆႈမႃးၼၼ်ႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၽႂ်ၼႆ လူဝ်ႇႁတ်းလဵပ်ႈႁဵၼ်းတီႈၼႆႈ ၼင်ႇႁိုဝ်တႆးႁဝ်းတေဢမ်ႇပၢႆႈ။ ဢၼ်ပၢႆႈၵႂႃႇယဝ်ႉ ႁႂ်ႈပေႃးၶႂ်ႈၶဝ်ႈမႃးၶိုၼ်း ၼႂ်းမိူင်းႁဝ်းၼၼ်ႉ တေႁိုဝ်ၼႆ ဢၼ်ၼၼ်ႉ လူဝ်ႇႁဵတ်းၶႃႈၼႃႇ။ ၼႃႇ။ ၵႂႃႇၸွမ်းၵၢတ်ႇၼၢတ်ႈ ၵႂႃႇၸွမ်းၵၢတ်ႇ ၸွမ်းလႂ်ၸိူဝ်း တႆးတင်းၼၼ်ႉၼႃႇ၊ ၵႂႃႇၸွမ်းၶႅမ်ႉၵေႃႇသၢင်ႈ တီႈလႂ် တႆးတင်းၼၼ်ႉၼႃႇ၊ ၵႂႃႇၸွမ်းႁူၺ်ႈၸွမ်းလွႆ သူၼ်မွၵ်ႇဝႃႈ သူၼ်ၽၵ်းၵၢတ်ႇလုင်းဝႃႈ သူၼ်ၽၵ်းၵၢတ်ႇမွၵ်ႇဝႃႈ သူၼ်ဢႃႇလူးဝႃႈ မၢၵ်ႇၽိတ်ႉဝႃႈ မၢၵ်ႇၶိူဝ်ဝႃႈ ၽၵ်းမီႇဝႃႈ ပဵၼ်တႆးတင်းၼၼ်ႉၼေႃႈ။ မၼ်းလီသေလၢႆၼႃႇၼႃႇၶႃႈၼႆႉၼႃႇ။ ၸိူဝ်းၼၼ်ႉၼႆႉ မၼ်းပဵၼ်တူဝ်ငိုၼ်းတူဝ်ၶမ်းၼႃႇၼႃႇ။ ပေႃးယူႇၼႂ်းမိူင်းႁဝ်းၼႆႉ ၶဝ်တေႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉ၊ ၶဝ်မီးငိုၼ်းမီးၶမ်းမႃး သိုဝ်ႉလူတ်ႉသိုဝ်ႉၵႃးၼႆႉ မၼ်းၸိုဝ်ႈၶူဝ်းၶွင်မိူင်းႁဝ်းလႃႇ။ ၶဝ်မီးႁႆႈမီးၼႃးမႃးၵေႃႈ ပဵၼ်ၶူဝ်းၶွင်ၽႅၼ်ႇလိၼ်ႁဝ်းလူး။ ပေႃးၶဝ်ယူႇၼႂ်းမိူင်းႁဝ်း ပေႃးၶဝ်ယူႇမိူင်းပိူၼ်ႈၼႆ ၶဝ်မၢၵ်ႈမီးၵေႃႈ မီးလူတ်ႉမီးၵႃး သၢင်ႈၶွၼ်ႇပိူၼ်ႈၵေႃႈလူး။ ႁဝ်းဢမ်ႇလႆႈသင်ၸွမ်းမၼ်း။ ၵိူတ်ႇလုၵ်ႈမႃးၵေႃႈ ယႂ်ႇမႃးၵေႃႈ ပိူၼ်ႈႁဵတ်းဝတ်းပၼ် ပဵၼ်ၵူၼ်းမိူင်းမိူၼ်ၶဝ်လူး။ ႁဝ်းဢမ်ႇလႆႈသင်လႃႇ တႃႇတႆးႁဝ်း။ ဢၼ်ၼႆႉ ႁဝ်းၶႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ၊ ႁႂ်ႈၸွႆႈဝူၼ်ႉပၼ်ၼမ်ၼမ် ၸွႆႈႁဵတ်းပၼ်ၼမ်ၼမ် လွင်ႈၽွမ်ႉႁူမ်ႈၵၼ်ၼႆႉ ႁႂ်ႈတႆးႁဝ်း ယႃႇပေၶႂ်ႈပၢႆႈၼႃႇ၊ ႁႂ်ႈၵႂၢၼ်ႁဝ်း ယႃႇပေႁၢမ်း။ မိူဝ်ႈလဵဝ်ၼႆႉ ၵႂႃႇတူၺ်းၶႃႈလူး၊ ဝၢၼ်ႈလဵၵ်ႉယဵၼ်းပဵၼ် ဝၢၼ်ႈယႂ်ႇယဵၼ်းပဵၼ်ဝၢၼ်ႈလဵၵ်ႉ၊ ဝဵင်းၵိုၼ်းၶွင်ယဵၼ်းပဵၼ်ဝဵင်းဢၼ်ယဵၼ်သီႇသီႇဢႃႈ မိူဝ်ႈလဵဝ်။ တႆးၼႆႉ ၵႂႃႇၵိုၼ်းဢွၵ်ႇမိူဝ်ႈပဵၼ်ပွႆးၼႃႇ။ တႆးၼႆႉ မီးၼမ်ၼႃႇၼႆ မႃးပဵၼ်ၵဝ်ႈဝၢၼ်ႈ 10 ဝၢၼ်ႈၼႃႇ၊ မႃးသီႇႁႃႈတၢင်းၵေႃႈ ၵိုၼ်းဢွၵ်ႇဝႆႉၶႃႈလူး။ ၵႂႃႇႁၼ်မိူင်းၵိုၼ်းၼႃႇ တႆးၼႆႉ တိုၵ်ႉယုမ်ႇယမ်ဝႃႈ ပေႃးၵႂႃႇႁၼ်တီႈပွႆးၼႆႉ တႆးၼႆႉ မၼ်းတိုၵ်ႉၼမ်ၼႃႇလူး။ ပေႃးထွမ်ႇမိူၼ်လၢတ်ႈၼႂ်းၽူၼ်းၼႂ်းလၢႆးၼႆႉ ပေႃးလႆႈဝႃႈ တႆးမီးသင်ဢဝ်ၸႂ်ဝႆႉ ၶဝ်မႃးၵူႈဝဵင်း မႃးၵူႈဝၢၼ်ႈၶႃႈၼႃႇ၊ မႃးၵူႈဢိူင်ႇၼႃႇ မႃးၵိုၼ်းဝႆႉ ၸိူင်ႉၼၼ်ၼႃႇ။ ဢၼ်ၼႆႉ ႁဝ်းၶႃႈ ၶႂ်ႈၽၢၵ်ႇၽူႈၼမ်းတႆးႁဝ်းၶႃႈၵၼ်ၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် တီႈမႃးပၼ်ႁႅင်းၵၼ်ၶႃႈၼေႃႈ။ ဢၼ်ၶႃႈလၢတ်ႈၵႂႃႇ လွင်ႈသိုၵ်းတႆးၼႆႉ ၶႃႈဢမ်ႇလႆႈဝႃႈတင်းသိုၵ်းႁၢၼ်ႁဝ်းသေၵေႃႉၼႃႇ၊ ဢမ်ႇလႆႈဝႃႈတင်းၶုၼ်ႁၢၼ်ႁဝ်းသေၵေႃႉ၊ ဢမ်ႇလႆႈဝႃႈတင်းၸဝ်ႈႁၢၼ်ႁဝ်းသေၵေႃႉ။ ၶႃႈလၢတ်ႈဢၼ်ပဵၼ်ၸဝ်ႈသိုၵ်းလူင် ၸွမ်သိုၵ်းလူင်ၼႆႉၵူၺ်းၼႃႇ၊ ၶႃႈလၢတ်ႈၸႃႉၼႆႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈတေၽိတ်းၸႂ်တႅၼ်းတၢင် ၶဝ်ၵေႃႈၽိတ်းၸႂ်ၵၼ်လႃႈၼႃႇ။ ပေႃးသူၸဝ်ႈၶႂ်ႈဢဝ်လုၵ်ႈသူၸဝ်ႈၵႂႃႇၶၢမ်ႇတၢမ်ႇမၼ်းယူႇၼႂ်းၼၼ်ႉၵေႃႈ ၽိတ်းၸႂ်တႅၼ်းတၢင်ၶဝ်လႃႈ။ ပေႃးသူၸဝ်ႈဢမ်ႇၶႂ်ႈပၼ်လုၵ်ႈလၢၼ်ႁဝ်း ၵူၼ်းမိူင်းႁဝ်း လႆႈၶၢမ်ႇတၢမ်ႇမၼ်းၵႂႃႇထႅင်ႈၶၢဝ်းၵႆၵေႃႈ သူၸဝ်ႈၵေႃႈလူဝ်ႇႁတ်းသႄႉၼႄး ႁတ်းဝူၼ်ႉမႄးၽူႈၼမ်းႁဝ်းၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်းၶႃႈ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉတေထုၵ်ႇၸႂ်ၶႃႈလူး ဢၼ်တီႈၶႃႈလၢတ်ႈၼႆႉ။ မၢင်ၵေႃႉ ပေႃးၶႂ်ႈႁဝ်းတၢႆၵွၼ်ႇၼႃႇ ၼႃႇ ၵူၺ်းၵႃႈ ပဵၼ်ႁိုဝ်မႃးၵေႃႈယဝ်ႉ ၵူၼ်းမၼ်းလူဝ်ႇတၢင်းတၢႆၵၼ်လႄႈၼႃႇ။ ၵိူတ်ႇၼိုင်ႈပွၵ်ႈ တၢႆၼိုင်ႈပွၵ်ႈ။ ဢၼ်ၵႂႃႇႁဵတ်းသိုၵ်းၼၼ်ႉ ၶဝ်ယင်းဢမ်ႇၵူဝ်တၢႆၶႃႈၼႃႇၼေႃႈ။ ႁဝ်းယူႇတီႈၵတ်းတီႈယဵၼ်ၼႆႉ လႆႈၵိၼ်ၶဝ်ႈလီၽၵ်းဝၢၼ်ၼေႃႈ ၵူဝ်တၢႆၼႃႇ။ ထၢမ်ဝႃႈ ၸွင်ႇၵူဝ်တၢႆ ၵူၼ်းၼၼ်ႉ မၼ်းမီးၽႂ်ၶႃႈလူး ဢမ်ႇၵူဝ်တၢႆ။ ဢၼ်ၵႂႃႇႁဵတ်းသိုၵ်းၵေႃႈ ၵူဝ်တၢႆ၊ ဢၼ်ႁဝ်းယူႇၼႆႉၵေႃႈ ၵူဝ်တၢႆ။ ၵူၺ်းၵႃႈဝႃႈ မၼ်းလူဝ်ႇတၢင်းတၢႆၼႃႇ။ မၼ်းလူဝ်ႇတၢင်းတၢႆ ၵူၺ်းၵႃႈဝႃႈ မိူဝ်ႈပႆႇတၢႆ သၢႆၸႂ်ပႆႇသဵင်ႈလႄႈ ဝူၼ်ႉတႃႇၸိူဝ်ႉၶိူဝ်းႁဝ်းၼမ်ၼမ်၊ ဝူၼ်ႉတႃႇဝၢၼ်ႈမိူင်းႁဝ်းၼမ်ၼမ်။ ၸိူဝ်းပဵၼ်ၽူႈၼမ်းၼၼ်ႉၵေႃႈ ႁဵတ်းတႃႇၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်းၼမ်ၼမ်။ ဢမ်ႇၸႂ်ႈဝႃႈ ဢဝ်ပိူၼ်ႈမႃးပဵၼ်တၢင်းယဵပ်ႇယၢင်ႈၶိုၼ်ႈၼႆ ပဵၼ်သိၵ်ႈၶူႈလႆႈ တွၼ်ႈတႃႇၸဝ်ႈၶဝ်တႆႇၶိုၼ်ႈၼႆ ႁႂ်ႈပေႃးထိုင်တီႈၶိုၼ်ႈယႂ်ႇ ပေႃးတေမၢၵ်ႈမီး ယႃႇပေဢဝ်ၵူၼ်းမိူင်းႁဝ်းမႃးပဵၼ်ယိူဝ်ႇၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးၽၢၵ်ႇၵၼ်မွၵ်ႈၵႃႈၼၼ်ႉၵူၺ်း။ ပီႈၼွင်ႉၶဝ် ၽူႈပၼ်ႁႅင်းၶဝ် တေၽိတ်းၸႂ် တေၸႂ်လမ်တႅၼ်းတၢင်ၶဝ် ၸိူဝ်းဢၼ်ပဵၼ်ၸဝ်ႈသိုၵ်းလူင်ႁဝ်းၶဝ် ၸွမ်သိုၵ်းလူင်ႁဝ်းၶဝ် ၸိူဝ်းၼၼ်ႉၵေႃႈ ႁဝ်းၶႃႈဢမ်ႇႁၢမ်ႈလႆႈပၢႆးပူၼ်ႉသူၸဝ်ႈၼႃႇ။ ၵူၺ်းၵႃႈ ပေႃးသူၸဝ်ႈဝူၼ်ႉလိုၵ်ႉလိုၵ်ႉ ႁၵ်ႉၸိူဝ်ႉၶိူဝ်းတႄႉတႄႉ ႁၵ်ႉပေႃႈမႄႈသူၸဝ်ႈတႄႉတႄႉ ႁၵ်ႉလုၵ်ႈလၢၼ်ၼေႃႇတႅၼ်းၶိူဝ်းၶႃႈတႄႉတႄႉၼႃႇတႄႉ ၶႃႈယုမ်ႇယမ်ဝႃႈ သူၸဝ်ႈတေၵမ်ႉထႅမ်ၶေႃႈၵႂၢမ်းၶႃႈလၢတ်ႈၼႃႇ။ ၶႃႈလၢတ်ႈတႅၼ်းတၢင်တႆးၵူႈၵေႃႉၶႃႈၼႃႇ။ ၶဝ်တေၸင်းၶႃႈၼႆ ၶဝ်ၸင်းၶႃႈၵေႃႉလဵဝ်ၵူၺ်း။ ၵူၺ်းဝႃႈ သင်ၸိူဝ်ႉဝႃႈ ၶဝ်လႅၵ်ႈလၢႆႈမႃးၼႆ လႅၵ်ႈလၢႆႈပၢႆးဝူၼ်ႉၶဝ် ၶဝ်ယွမ်းႁပ်ႉလႆႈပၢႆးဝူၼ်ႉႁဝ်းသေ လႅၵ်ႈလၢႆႈၵႂႃႇၼႆတႄႉ တေပဵၼ်ၽွၼ်းလီပႃးတႃႇတူဝ်သူၸဝ်ႈလႄႈႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈဢွၵ်ႇမႃးလၢတ်ႈၵၼ်ၼႃႇ။ ၶႃႈဢမ်ႇလႆႈၸၼ်ၸင်းၸဝ်ႈလႂ်ၵေႃႉလႂ်သေၵေႃႉၶႃႈၼႃႇ။ ၶဝ်ၵေႃႈပဵၼ်ၽူႈၼမ်း ႁဝ်းၵေႃႈယုၵ်ႉယွင်ႈၵုင်ႇမုၼ်ၶဝ်ၵူၺ်း။ ၵူၺ်းၵႃႈဝႃႈ ဢမ်ႇၸႂ်ႈဝႃႈ ၸဝ်ႈၼႆႉလီၼႃႇ ယွင်ႈဢၢမ်းမၼ်းၼႆႉ ႁဵတ်းၽိတ်းၵေႃႈ တိုၵ်ႉဝႃႈလီၼႃႇ ယွင်ႈဢၢမ်းမၼ်းၼႆႉ မၼ်းၼႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈၶႃႈၼႃႇ။ တေတူၵ်းတႅမ်ႇၵႂႃႇတီႈလဵဝ် ၶိူဝ်းႁဝ်းတူၵ်းတႅမ်ႇတူၵ်းယေႃႇၵႂႃႇတီႈလဵဝ်ၼႃႇ။ ဢၼ်ၼႆႉၵေႃႈ ယွၼ်းလႆႈၽၢၵ်ႇပၼ် ၽူႈၼမ်းႁဝ်းၶႃႈၼေႃႈ။ ဢေႃႈၶႃႈ ၸင်ႇၵေႃႈ ယိၼ်းၸူမ်းပီႈၼွင်ႉၶဝ်ၵေႃႈၶႃႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ဢမ်ႇဝႃႈၶႃႈတေလၢတ်ႈၵႂၢမ်းၵႂႃႇ မၼ်းတေၵႂႃႇတုမ်ႉတိူဝ်ႉၽႂ်ၵေႃႈလႆႈၼႆၵေႃႈ ၶႃႈႁၢမ်ႈပၢႆးဝူၼ်ႉလႆႈၼႃႇ၊ ၶႃႈႁၢမ်ႈတၢင်းၽိတ်းၸႂ်လႆႈ။ ၵူၺ်းၵႃႈ ဢၼ်ႁဝ်းၶႃႈဝူၼ်ႉလိုၵ်ႉလိုၵ်ႉတႄႉၵေႃႈ ႁဝ်းၶႂ်ႈႁၼ် ၸိူဝ်ႉၶိူဝ်းႁဝ်း ႁတ်းယူႇႁတ်းၵိၼ် ႁတ်းသၢင်ႈမိူင်းႁဝ်းၶႃႈ။ ဢၼ်ၵႂႃႇတၢင်ႇဝၢၼ်ႈတၢင်ႇမိူင်းၵေႃႈ ႁတ်းပွၵ်ႈသၢႆဝၢႆႇၶိုၼ်းမိူဝ်းဝၢၼ်ႈမိူင်းႁဝ်းၶႃႈ။ လုၵ်ႈလၢၼ်ႁဝ်းၶႃႈၵေႃႈ ယႃႇပေႁႂ်ႈၶႂ်ႈယဵၼ်းၵႂႃႇပဵၼ်ပိူၼ်ႈ ႁႂ်ႈပေႃးလႆႈပဵၼ်ၸိူဝ်ႉၶိူဝ်းၵႂႃႇတေႃႇၸူဝ်ႈသုတ်းပၢၼ်ၼၼ်ႉၼႆ ႁဝ်းလူဝ်ႇလႅၵ်ႈလၢႆႈတီႈၽူႈၼမ်းႁဝ်းၵူၺ်းၼႆ။ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉသေ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။